မႂ်ႇသုင်ၶႃႈ မႂ်ႇသုင် ၼႂ်းဝၼ်းထီႉ 28၊ 6 လိူၼ် ပီ 2025 ၼႆၶႃႈၼေႃႈ။ မိူဝ်ႈၼႆႉၵေႃႈ မႃးၶုမ်ႇယႃႉၶႃႈ ၸႂ်ဝၼ်းထႅင်ႈဝၼ်းၼိုင်ႈၶႃႈၼေႃႈ။ ဢွၼ်တၢင်းသုတ်းၵေႃႈ ၼပ်ႉယမ်ထိုင် သင်ႇၶႃႇၸဝ်ႈလႄႈ ပေႃႈထဝ်ႈမႄႈၵႄႇ ပေႃႈမႄႈပီႈၼွင်ႉ ၵူၼ်းမိူင်းတႆးၶဝ် ၵူႈၸဝ်ႈၶိူဝ်း ၼႂ်းၽႅၼ်ႇလိၼ်ၸိုင်ႈတႆးၶႃႈ တင်းမူတ်းတင်းသဵင်ႈ ၼႆၶႃႈၼေႃႈ။ ဢၼ်ၼႆႉၵေႃႈ ၶႃႈႁဝ်းတေဢဝ်ၶၢဝ်ႇ ဢၼ်ၽၢႆႇၵဵပ်းၶွၼ်ႇ SSPP ၶဝ်လႆႈႁဵတ်းဝႆႉ ၼႆၶႃႈၼေႃႈ။ ဢၼ်ၼႆႉၵေႃႈ တေပဵၼ်ၶွၼ်ႇ ၶူပ်ႇပီ ပီ 2025 ၼႆၶႃႈၼေႃႈ။ ဢၼ်တီႈၽၢႆႇပႃႇတီႇမႂ်ႇသုင်ၸိုင်ႈတႆးၶဝ် လႆႈၵဵပ်းၶွၼ်ႇၼၼ်ႉ ၶႃႈႁဝ်းတေမႃးလၢတ်ႈၼႄၶွၼ်ႇသင်လၢႆလၢႆ ၼႆၶႃႈၼေႃႈ။ ဢၼ်ၼႆႉ ပီႈၼွင်ႉႁဝ်းၶဝ် ပၼ်တၢင်းႁၼ်ထိုင်မႃးလႆႈၶႃႈၼႃႈ။ ၵွပ်ႈပိူဝ်ႈၼၼ်လႄႈ တီႈဢၼ်ၶႃႈႁဝ်းၸၢႆးဝၼ်း ဢဝ်မႃးၽတ်းႁွၼ်းၼႄၼႆႉၵေႃႈ လႆႈဢၢင်ႈဢိင်မႃးတီႈ SSPP ဢိၼ်ႇၾူဝ်ႇၶဝ် တႅမ်ႈတၢင်ႇဝႆႉ မိူဝ်ႈၼႂ်းဝၼ်းထီႉ ယွၼ်းၼွမ်းၶႃႈၼေႃႈ ၼႂ်းဝၼ်းထီႉ 27၊ 6 လိူၼ် ပီ 2025 ၼၼ်ႉၶႃႈၼေႃႈ။ ဢၼ်ၼႆႉၵေႃႈ ၶႃႈဢဝ်မႃးတၢင်ႇလူင်းၼႂ်းဝၼ်းထီႉ 28၊ 6 လိူၼ် ပီ 2025 ၶႃႈၼႃႈ။ ၶွၼ်ႇၶူပ်ႇပီ ပီ 2025 ၼႆႉ ၶပ်ႉႁူဝ်ၶေႃႈ မဵဝ်းၶွၼ်ႇတင်းၼမ် သၢင်ႈငိုၼ်းၵျၢပ်ႈ ၼႆၶႃႈၼေႃႈ။ ၼိုင်ႈ ၵႃး 20 ထိုင် 22 ၼိမ်ၼႆႉ ၶႃႈ ၼိမ်ၼၼ်ႉ ၶႃႈတေဢမ်ႇႁူႉၶႃႈၼေႃႈ။ ၵႂၢမ်းတႆး ၵႂၢမ်းသင် မၼ်းပွင်ႇသင်တႄႉ ၶႃႈဢမ်ႇႁူႉ။ ပီႈၼွင်ႉၶဝ်ႁူႉၼႆၵေႃႈ ပၼ်တၢင်းႁၼ်ထိုင်မႃးလႆႈၶႃႈၼႃႈ။ 20 ထိုင် 22 ၼိမ် ၼိုင်ႈလမ်း တေလႆႈပၼ် 10 သႅၼ် ဢမ်ႇၼၼ် 1 လၢၼ်ႉပျႃး ၼႆၶႃႈၼေႃႈ။ သွင် ၵႃး 10 ထိုင် 12 ၼိမ် ၼိုင်ႈလမ်း တေလႆႈသႂ်ႇ 6 သႅၼ်ပျႃး။ သၢမ် ၵႃး 6 ၼိမ်ယႂ်ႇ ၼိုင်ႈလမ်း 3 သႅၼ်ပျႃး။ ၵႃးၸၢၵ်ႈထႆ သႅၼ်းယႂ်ႇ ၼိုင်ႈလမ်း 3 သႅၼ်ပျႃး။ 3 သႅၼ်ပျႃး။ ယဝ်ႉၵေႃႈ ႁႃႈ ၵႃးၸၢၵ်ႈထႆ သႅၼ်းႁၢတ်ႇ ၼိုင်ႈလမ်း 2 သႅၼ်ပျႃး။ ႁူၵ်း ၵႃးၸၢၵ်ႈထႆ သႅၼ်းလဵၵ်ႉ ၼိုင်ႈလမ်း 1 သႅၼ်ပျႃး။ ၸဵတ်း ၵႃးငူင်း ၵႃးလူဝ်ႇတႃႇ ၼိုင်ႈလမ်း 5 သႅၼ်ပျႃး။ 5 သႅၼ်ပျႃး။ သႅၼ်းယႂ်ႇ 5 သႅၼ်ပျႃး။ ပႅတ်ႇ ၵႃးငူင်း ရူဝ်ႇတႃႇ သႅၼ်းႁၢတ်ႇ ၼိုင်ႈလမ်း 4 သႅၼ်ပျႃး။ ယဝ်ႉၵေႃႈ ၵႃးငူင်း ၵႃးလူဝ်ႇတႃႇ သႅၼ်းလဵၵ်ႉ ၼိုင်ႈလမ်း 3 သႅၼ်ပျႃး။ 10 ၵႃးသၢမ်ၵလွင်း ၼိုင်ႈလမ်း 1 သႅၼ်ပျႃး။ ဢၼ်ၼႆႉၵေႃႈ 11 ၵႃးလႄးထူဝ်း ၵႃးလႄးလူင်းထူဝ်း ၵႃးတူင်ႇၽူင်ႉ ၼိုင်ႈလမ်း 50,000 ပျႃး။ 12 ထူဝ်ႇလူင် ၼိုင်ႈလမ်း 25,000 ပျႃး။ 13 ထူဝ်ႇႁၢတ်ႇ ၼိုင်ႈလမ်း 15 သႅၼ် ဢေႃႈ 150,000 ပျႃး။ ယွၼ်းၼွမ်းၵၼ်ၼေႃႈ။ 150,000 ပျႃး။ 14 ထူဝ်ႇဢွၼ်ႇ ၼိုင်ႈလမ်း 10,000 ပျႃး။ 15 ၵႃးၽူဝ်းဝီး ၵႃးထႆၵႃႉ ၵႃးတီႈၽူဝ်းတီႈ ၼိုင်ႈလမ်း 30,000 ပျႃး။ ယဝ်ႉၵေႃႈ 16 ၵႃးၽူဝ်းဝီး မေႃႇတေႇပီႇ ပီ 2000 ၶိုၼ်ႈၼိူဝ် ၼိုင်ႈလမ်း 100,000 ပျႃး။ 17 ၵႃးလႅၼ်ႈၶႃႉ တူဝ်ႇသႃႇ လႄႈ သႅတ်ႉ မေႃႇတေႇသုင် ၼိုင်ႈလမ်း 200,000 ပျႃး။ 18 ၵႃးသၢပ်ႇ ပလႃႇတူဝ်ႇ ၶႃႇရူဝ်ႇၵႃႇ ၼိုင်ႈလမ်း 50,000 ပျႃး။ ဢၼ်ၼႆႉမၼ်းပဵၼ်ၶွၼ်ႇ ဢၼ်ၼႆႉၼႆႉ ၵဵပ်းၵိၼ်ၵူၼ်းမိူင်းၼႂ်းသဵၼ်ႈတၢင်းသၢႆတၢင်းၼၼ်ႉ ၶဝ်ပဵၼ်ၵေႃႉႁဵတ်းပၼ်ၶႃႈႁႃႉ။ ဢမ်ႇၼၼ် ဝႂ်လဵၼ်ႇၸဵၼ်ႇႁိုဝ် လွင်ႈတၢင်းဢၼ်လႆႈၵႂႃႇသိုဝ်ႉဝႂ်လဵၼ်ႇၸဵၼ်ႇမႃးၼၼ်ႉ ၶဝ်ဢႃႇမၶၢမ်ႇပၼ် ပေႃႈမႄႈပီႈၼွင်ႉၵူၼ်းမိူင်းယူႇႁႃႉၼႆ ဢၼ်ၼႆႉၵေႃႈ ၶေႃႈထၢမ်ၶႃႈ။ ၵူၺ်းၵႃႈ ၶေႃႈတွပ်ႇတႄႉ တေယူႇတီႈၽူႈယႂ်ႇၵူၼ်းလူင် ၼႂ်းမုၵ်ႉၸုမ်းႁိုဝ် ဢမ်ႇၼၼ် ၽူႈသၢင်ႈလူင်းမႃး တႃႇဢၼ်လႆႈၵဵပ်းၶွၼ်ႇၼၼ်ႉၶႃႈၼႃႇၼေႃႈ။ ဢၼ်ၼႆႉၶႃႈၼႃႇ ပေႃးဝႃႈပဵၼ်မႃးၸိူင်ႉၼႆယဝ်ႉၼႆ ႁဝ်းၶႃႈၶိုၼ်းမႃးတူၺ်းၵႂႃႇၸွမ်းၵၼ် ပဵၼ်ၸိူင်ႉႁိုဝ်ၵေႃႈယဝ်ႉ။ ၼႂ်းငဝ်းလၢႆးဢၼ်တီႈၶဝ်ၵဵပ်းၶွၼ်ႇလႄႈ ဢၼ်ၵူၼ်းမိူင်းလႆႈႁဵတ်း လႆႈၵႂႃႇ လႆႈသၢင်ႈ လႆႈပႆယူႇၸိူဝ်းၼႆႉ သဵၼ်ႈတၢင်းသၢႆတၢင်း လႆႈမႄးပၼ်ႁႃႉ ဢမ်ႇၼၼ် လွင်ႈဢဝ်ႁူမ်ႇလူမ်ႈပၼ် ၸုမ်းၸဝ်ႈလူတ်ႉၸဝ်ႈၵႃးၼႆႉ လီၶႅမ်ႉလႅပ်ႈတၢၼ်ႇႁိုဝ်ၼႆၶႃႈၼေႃႈ။ ဢၼ်ၼႆႉၵေႃႈ တေမီးမႃးထႅင်ႈ ပႂ်ႉထွမ်ႇၶႃႈၼေႃႈ။ 19 ၵႃးဝႅၼ်ႇ ၵႃးမၢၵ်ႇတူး ၵႃးလုၼ်ႈမႂ်ႇ ၵႃးသႅၼ်းဢွၼ်ႇ ၼိုင်ႈလမ်း 20,000 ပျႃး။ 20,000 ပျႃး။ 20 ၵႃးဝႅၼ်ႇ ဢၼ်လႅၼ်ႈလႅင်းၵႃး ၼိုင်ႈလမ်း 100,000 ပျႃး။ 22 လႅင်းၵႃး ၼိုင်ႈလႅင်း 100,000 ပျႃး။ 1,000,000 ပျႃးၵေႃႈ 1 လၢၼ်ႉၼၼ်ႉၶႃႈၼႃႇၼေႃႈ။ ပေႃးဝႃႈ ပေႃးပဵၼ်တၢင်းမိူင်းပိူၼ်ႈၵေႃႈ တေပဵၼ် 1 လၢၼ်ႉၼၼ်ႉၶႃႈၼႃႇ။ ဢၼ်ၼၼ်ႉၵေႃႈ ပဵၼ်လႅင်းၵႃးလၢႆလၢႆၼႆၶႃႈၼေႃႈ။ မီးတႃႇ 22 လႅင်းၵႃး။ ယဝ်ႉၵေႃႈ 1 ၶူပ်ႇပီႁႃႉ ဢမ်ႇၼၼ် ဢၼ်ၵဵပ်းမႃးၼႆႉ 1 လိူၼ်ႁႃႉၼႆ ဢၼ်ၼႆႉၵေႃႈ ၶႃႈၵေႃႈဢမ်ႇႁူႉၶႃႈၼေႃႈ။ ၵူၺ်းၵႃႈ လွင်ႈတႅတ်ႈတေႃးမၼ်းတႄႉ ပဵၼ်မႃးၸိူင်ႉႁိုဝ်တႄႉ ၶႃႈၵေႃႈဢမ်ႇပႆႇႁူႉတႄႉတႄႉၵဝ်ႇၶႃႈၼေႃႈ။ ၵူၺ်းၵႃႈ လႆႈႁၼ်ၽၢႆႇၶၢဝ်ႇ SSPP ၶဝ်တႅမ်ႈတၢင်ႇဝႆႉၸိူင်ႉၼႆ ၵေႃႈလႆႈဢဝ်မႃးၽတ်းႁေႃးဢၢၼ်ႇၼႄပီႈၼွင်ႉၶဝ် လွင်ႈၶွၼ်ႇၸိူဝ်းၼႆႉ ဢၼ်ႁဝ်းလႆႈသႂ်ႇၶွၼ်ႇၼၼ်ႉၼႆ လွင်ႈသဵၼ်ႈတၢင်းသၢႆတၢင်းႁိုဝ် ဢမ်ႇၼၼ် လွင်ႈၵႂႃႇမႃးပႆၼၼ်ႉ တေလႆႈဢဝ်ႁူမ်ႇလူမ်ႈပၼ်ႁိုဝ် ၸႃႉၵႂႃႇၸိူဝ်းၼႆႉၶႃႈၼေႃႈ။ ပေႃးပဵၼ်မိူင်းပိူၼ်ႈတႄႉ ပေႃးႁဝ်းႁၼ်ၸိူင်ႉၼၼ်ၼႆ 1 ပီ တၢင်းမိူင်းပိူၼ်ႈၼႆႉၼႆ ပေႃးႁဝ်းဢမ်ႇသိုဝ်ႉ ပၵၢၼ်ႁိုဝ် ငိုၼ်းဢႃႇမၶၢမ်ႇမၼ်းၶႃႈၼႃႇၼေႃႈ။ ဢၼ်ပိူၼ်ႈၶၢမ်ႇမႄးပၼ် သင်ဝႃႈပဵၼ်သင်သင်မႃးသေလွင်ႈလွင်ႈၼႆ ပိူၼ်ႈတေမႄးပၼ်ႁဝ်းလုမ်းလုမ်း ဢမ်ႇလႆႈသဵင်ႈငိုၼ်းထႅင်ႈၼႆၼၼ်ႉ 1 ပီၼႆႉမၼ်း 1 ပီၼႆႉ 2,000 ပၢႆၶႃႈၼႃႇ။ 2,000 ပၢႆ ငိုၼ်းထႆးၵေႃႈ တေတူၵ်းယူႇတင်း ငိုၼ်းမၢၼ်ႈၵေႃႈ တေၵႃႈႁိုဝ်ၼၼ်ႉ တေတူၵ်းယူႇ 200,000 ပၢႆၶႃႈၼေႃႈ။ ဢၼ်ၼႆႉတေႃႇပီၶႃႈၼႃႇ။ ၵူၺ်းၵႃႈ ပေႃးႁဝ်းမႃးတူၺ်းငိုၼ်း ဢၼ်တီႈ SSPP ၶဝ်ၵဵပ်းၵႂႃႇၼႆႉၼႆ မၼ်းပဵၼ်ၵႃႈၶၼ်ဢၼ်ယႂ်ႇသုင်တႄႉတႄႉ။ ၵွပ်ႈၼၼ်လႄႈ မၼ်းတေႁဵတ်းၸွမ်းၶပ်ႉမၢႆသႅၼ်ႇ ဢၼ်မၢၼ်ႈၶဝ်ဝၢင်းဝႆႉႁိုဝ် ပေႃးဢမ်ႇသႂ်ႇၵေႃႈ တေလႅၼ်ႈၵႂႃႇဢမ်ႇလႆႈ ပေႃးဢမ်ႇသႂ်ႇပၼ်ၵေႃႈ တေဢမ်ႇပၼ်လႅၼ်ႈတၢင်းၼၼ်ႉတၢင်းၼႆႉၼႆႁႃႉ။ ဢၼ်သဵၼ်ႈတၢင်းသၢႆတၢင်းၼႆႉ ပေႃးပိူၼ်ႈၵဵပ်းၶွၼ်ႇႁဵတ်းၸိူင်ႉၼႆယဝ်ႉၼႆ ပိူၼ်ႈၶိုၼ်းၵႂႃႇဢဝ်လူင်းၼႂ်းပိုၼ်ႉတီႈ ပိူၼ်ႈၶိုၼ်းမႄးပၼ်သဵၼ်ႈတၢင်းသၢႆတၢင်း တီႈၼၼ်ႈတီႈၼႆႈ လူႉၵွႆၵႂႃႇႁိုဝ် ဢမ်ႇၼၼ် လူဝ်ႇလႆႈမႄး ႁဵတ်းၸိူင်ႉၼၼ်ၸိူင်ႉၼႆႁိုဝ်ၼႆ ပိူၼ်ႈႁဵတ်းၸိူင်ႉၼၼ်ၶႃႈ။ ပေႃးပဵၼ်မိူင်းပိူၼ်ႈၶႃႈၼႃႇ။ ၵူၺ်းၵႃႈ ၼႂ်းမုၵ်ႉၸုမ်း SSPP ၶဝ်ၵဵပ်းၶွၼ်ႇ ၸၵႃႉၶွၼ်ႇၼႆႉ ၵႃးၸၵႃႉၵႃး ထူဝ်ႇၸၵႃႉထူဝ်ႇၼႆႉ မၼ်းၼမ်ႁႅင်းၼႃႇၶႃႈ။ ဢၼ်ၼႆႉပွင်ႇထိုင် ႁႂ်ႈဢီးလူထိုင် ပေႃႈမႄႈပီႈၼွင်ႉၵူၼ်းမိူင်းၵူၺ်းၶႃႈ။ ၵူၺ်းၵႃႈ ဢၼ်တီႈႁိူၼ်းၶႃႈတႄႉၵေႃႈ မီးထူဝ်ႇယွၵ်ႇၵွၼ်ႇၵူၺ်းၶႃႈၼေႃႈ။ ၵႃးတႄႉဢမ်ႇမီးၼႆၶႃႈၼႃႇ။ ၼၼ်ႉၵေႃႈ သမ်ႉတေလႆႈသႂ်ႇၶႃႈႁႃႉၼႆ ဢၼ်ၼႆႉၵေႃႈ ဢမ်ႇလွတ်ႈလႆႈၶႃႈယူဝ်ႉၼေႃႈ။ ဢၼ်ၼႆႉၵေႃႈ တေမႃးထႅင်ႈ မၵ်းမၢႆ ၵႃး ၵႃးၶီႇ ၵႃးတၢင်ႇ ၵႃးၶွမ်ႇပၼီႇ ဢၼ်ၶဝ်ႈမႃးႁဵတ်းၵၢၼ် ၼႂ်းၼႃႈတီႈမုၵ်ႉၸုမ်း တေၵဵပ်းၶွၼ်ႇ ၶူပ်ႇပီၵႂႃႇ ၶႃႈ ဢႃႇၶွၼ်ႇ ၵႃးၶဝ်ႈ ၵႃးဢွၵ်ႇ ၼႂ်းၼႃႈတီႈ ဝၢၼ်ႈႁႆး တေလႆႈဢဝ်ၶႅပ်းဝႂ် လုမ်းဝၢၼ်ႈမူၼ်း ၵိုၼ်းဝၢၼ်ႈႁႆး ၵႃးဢၼ်လႅၼ်ႈၸွမ်းၼႃႈတီႈ ၸႄႈဝဵင်းၽႂ်မၼ်းၼၼ်ႉ ၽူႈမီးပုၼ်ႈၽွၼ်းၵဵဝ်ႇၶွင်ႈ တေလႆႈၵဵပ်း ဢႃႇၶွၼ်ႇၵႂႃႇ တေလႆႈၵဵပ်း ဢႃႇၶွၼ်ႇၵႂႃႇၼႆႉ ဢၼ်ၼႆႉၶႅၼ်းတေၼၵ်းၶႃႈၼႆႉ။ ပေႃးဝႃႈငဝ်ႈၸိုင်ႈ မိူၼ်ၸိူင်ႉၼင်ႇငဝ်ႈၸိုင်ႈ တပ်ႉသိုၵ်းပႃႇတီႇမႂ်ႇသုင်ၸိုင်ႈတႆး SSPP ယူႇတီႈဝၢၼ်ႈႁႆးၼႆႉ ပေႃးဝႃႈၵူၼ်းလူင်ၼႂ်းမုၵ်ႉၸုမ်းၶဝ်ၼၼ်ႉ သင်ႇလူင်းၵႂႃႇ ၼိုင်ႈလမ်းၼႆႉ 200,000 ဢၼ်ပဵၼ်ၸဝ်ႈၼႃႈတီႈၽၢႆႇယူႇၼႂ်းပိုၼ်ႉတီႈၼၼ်ႉ တေၵဵပ်းၼိုင်ႈလမ်း ၼိုင်ႈလမ်းၼၼ်ႉ တေတူၵ်းယူႇမွၵ်ႈ 500,000 ဢၼ်ၼႆႉလႆႈဝႃႈၶိုင်ႈတေႃႇၶိုင်ႈၶႃႈၼႃႇ။ ၵူၺ်းၵႃႈ ဢၼ်ၶိုင်ႈတေႃႇၶိုင်ႈၼႆႉတႄႉ ၵူၼ်းမိူင်းၼၼ်ႉတႄႉ တိုၼ်းတေဢမ်ႇၸၢင်ႈႁဵတ်းၶဝ်ဢႃႈ တူၵ်းၵိၼ်းယူႇဢႃႈ ဢမ်ႇသႂ်ႇၵေႃႈလႅၼ်ႈဢမ်ႇလႆႈ သႂ်ႇၵေႃႈတုၵ်ႉၶၶႃႈ ၼႂ်းဝၼ်းမိူဝ်ႈၼႆႉ။ ၵႃႈၼမ်ႉမၼ်းဢႃႈ ၵႃႈထၢတ်ႈသီႇမၼ်းၵေႃႈၵႃႈ ၵမ်းၼႆႉ တႃႇတေလႅၼ်ႈၵႂႃႇတၢင်းၼႃႈၼၼ်ႉၼႆႉ ပေႃးဝႃႈဝူၼ်ႉတူၺ်းလီလီၼႆႉ ၵူၼ်းမိူင်းၼၼ်ႉၵိၼ်းၼႃႇၶႃႈ။ ႁဵတ်းသိုၵ်းၼႆႉ ႁဵတ်းမႃးတႃႇၵဵပ်းၶွၼ်ႇၵိၼ်ၵူၺ်းၶႃႈၼႆႉ ဢမ်ႇဢၢၼ်းႁဵတ်းပၼ်တႃႇပေႃႈမႄႈပီႈၼွင်ႉၵူၼ်းမိူင်း ႁႂ်ႈပေႃးလႆႈယူႇလွတ်ႈၵတ်းယဵၼ် ၽေးၶဵၼ်ဢၼ်ဝႃႈၼၼ်ႉ ႁႂ်ႈၵူၼ်းမိူင်းၵႂၢင်ႈၵႂႃႇၼၼ်ႉၼႆႉ ၸွင်ႇတေပဵၼ်မႃးလႆႈၶႃႈ။ ၶႃႈႁဝ်းၶႂ်ႈထၢမ်ဢေႃႈ။ ၵွပ်ႈပိူဝ်ႈၼၼ်လႄႈ ၶွၼ်ႇၸိူဝ်းၼႆႉ ဢမ်ႇၸႂ်ႈဝႃႈ ၶႃႈႁဝ်းတေဢမ်ႇလႆႈသႂ်ႇ သႂ်ႇၶႃႈဢေႃႈ။ ၶႃႈႁဝ်းပဵၼ်ႁႅင်းၵၢၼ်ယၢၼ်မိူင်း ပေႃးသူၸဝ်ႈမိူဝ်းယွၼ်းၸိူင်ႉၼႆယဝ်ႉ ႁဵတ်းႁိုဝ်လႃႇ ၵူၼ်းတင်းႁိူၼ်း တႃႇတေႁဵတ်းၼႃႈၵၢၼ်တႃငၢၼ်းၵေႃႈ ပေႃးယၢပ်ႇယဝ်ႉ၊ တႃႇတေႁႃငိုၼ်းမႃး ၵႃႈၼၼ်ႉၵႃႈၼႆႉၵေႃႈ ပေႃးၵိၼ်းၸႂ်ယူႇယဝ်ႉ။ ၵူၺ်းၵႃႈ သူသမ်ႉ ႁဵတ်းၼင်ႇဢၼ်ၵၢင်ၸႂ်သူ ၶႂ်ႈလႆႈၶႂ်ႈပဵၼ်ၼၼ်ႉသေ ဢထမ်ႇမတဵၵ်းတဵင် ဝိပ်ႇငႅၼ်းၵူၼ်းမိူင်း ႁႂ်ႈတူၵ်းတၢင်းတုၵ်ႉၶယၢပ်ႇၽိုတ်ႇယူႇၼႆႉၼႆႉ လီႁဵတ်းယူႇၶႃႈႁႃႉ ဢမ်ႇလီႁဵတ်းၼႆႉ ၽူႈယႂ်ႇၵူၼ်းလူင်ၶဝ် ၶိုၼ်းလၢတ်ႈပၼ်ဢိတ်းၼိုင်ႈၶႃႈၼႃႈ။ ၵွပ်ႈပိူဝ်ႈဝႃႈ ၶႃႈႁဝ်းၵူၼ်းမိူင်းၵေႃႉၼိုင်ႈလႄႈ ပဵၼ်ဢၼ်ယၢပ်ႇၽိုတ်ႇၵိၼ်းၸႂ် ဝူၼ်ႉဢမ်ႇပွင်ႇၸွမ်း လွင်ႈၵၢၼ်ႁႃငိုၼ်း တႃႇတေသႂ်ႇၶွၼ်ႇ သၢင်ႈၶွၼ်ႇပၼ်သူၼႆႉၶႃႈဢေႃႈ။ 1 ၶူပ်ႇပီၼႆႉ ၼိုင်ႈၼႃႈႁိူၼ်းၼၼ်ႉၼႆႉ ၵၢၼ်ဢမ်ႇလႆႈႁဵတ်း ၶိင်ႇပိူၼ်ႈၽုၵ်ႇသွမ်ႈပဵၼ်ပၢင်တိုၵ်း ၶိင်ႇပိူၼ်ႈၵဵပ်းမၢၵ်ႇၶဝ်ႈတေႃႇၼမ်ႉ သမ်ႉပိုတ်ႇပၢင်တိုၵ်း။ သွင်ပၢင်တိုၵ်းဢၼ်ၼႆႉ ပေႃးဢမ်ႇၸႂ်ႈၶၢဝ်းတေၽုၵ်ႇသွမ်ႈလႄႈ ၶၢဝ်းၵဵပ်းၵဵဝ်ႇၼၼ်ႉၼႆႉ တေဢမ်ႇပဵၼ်မႃးလႆႈ။ ၵွပ်ႈသင်လႄႈ မၼ်းပဵၼ်မႃးၸိူင်ႉၼႆလႃႇ။ ၶိုၼ်းတွပ်ႇပၼ်ၵူၼ်းမိူင်းဢိတ်းၼိုင်ႈၶႃႈလူး။ ၼႂ်းၸုမ်းၶူဝ်းၶဵဝ် SSPP ႁဝ်းၶႃႈ ၼႂ်းဝၼ်းမိူဝ်ႈၼႆႉ ၵဝ်ၶႃႈတိုၵ်ႉယုၵ်ႉယွင်ႈသူဝႃႈ ပဵၼ်ၽူႈႁတ်းႁၢၼ် တႃႇတေႁႄႉၵင်ႈမိူင်းတႆးပွတ်းႁွင်ႇႁဝ်းၶႃႈလႆႈ တဵမ်တဵမ်ထူၼ်ႈထူၼ်ႈၼၼ်ႉၼႆႉ ၶႃႈႁဝ်းယွၼ်းႁႅင်းၸႂ် ပေႃႈမႄႈပီႈၼွင်ႉၵူၼ်းမိူင်း ၵမ်ႉထႅမ်ပၼ်ႁႅင်းသူ။ ၵွပ်ႈပိူဝ်ႈၼၼ်လႄႈ ယႃႇပေႁႂ်ႈမၼ်းပူၼ်ႉလိူဝ်ၼႃႇဢလႃးၶႃႈၼႃႈ။ ဢၼ်ၼႆႉၵေႃႈ 23 ၼႆၶႃႈၼေႃႈ။ ႁူင်းၸၢၵ်ႈ မႄးထူဝ်ႇ မႄးၵႃး ႁူင်းယႂ်ႇ ၼိုင်ႈႁူင်း တေလႆႈသႂ်ႇ 30 သႅၼ်။ 24 ႁူင်းၸၢၵ်ႈ မႄးထူဝ်ႇ မႄးၵႃး ႁူင်းႁၢတ်ႇ ၼိုင်ႈႁူင်း တေလႆႈသႂ်ႇ 20 သႅၼ်။ 25 ႁူင်းမႄးလူတ်ႉၶိူင်ႈ ၼိုင်ႈႁူင်း တေလႆႈသႂ်ႇ 2 သႅၼ်ပျႃး။ 26 သႅင်ႇၶၢႆၵႃးဢၼ်ယႂ်ႇ ၼိုင်ႈသႅင်ႇ တေလႆႈသႂ်ႇ 30 သႅၼ်။ 27 သႅင်ႇၶၢႆၵႃးဢၼ်ၵၢင် ၼိုင်ႈသႅင်ႇ တေလႆႈသႂ်ႇ 20 သႅၼ်။ 28 သႅင်ႇၶၢႆၵႃးဢၼ်ဢွၼ်ႇ ၼိုင်ႈသႅင်ႇ တေလႆႈသႂ်ႇ 10 သႅၼ် တေလႆႈသႂ်ႇ 10 သႅၼ်။ သႅင်ႇၶၢႆလူတ်ႉၶိူင်ႈဢၼ်ယႂ်ႇ ၼိုင်ႈသႅင်ႇ တေလႆႈသႂ်ႇ 10 သႅၼ်။ 30 သႅင်ႇၶၢႆလူတ်ႉၶိူင်ႈဢၼ်ၵၢင် ၼိုင်ႈသႅင်ႇ 5 သႅၼ်ပျႃး 5 သႅၼ်ပျႃး။ 31 သႅင်ႇၶၢႆလူတ်ႉၶိူင်ႈဢၼ်ဢွၼ်ႇ ၼိုင်ႈသႅင်ႇ 3 သႅၼ်ပျႃး။ 32 ပမ်ႉၼမ်ႉမၼ်း ၼမ်ႉၸွမ်းငွၵ်းတၢင်း ၼိုင်ႈငွၵ်း ၼိုင်ႈငွၵ်း 3 သႅၼ်ပျႃး။ ၼိုင်ႈငွၵ်း 3 သႅၼ်ပျႃး။ ဢၼ်ငွၵ်းၼႆႉၵေႃႈ ၶႃႈဢမ်ႇပွင်ႇၸႂ်ၼႆၶႃႈၼေႃႈ။ သင်ဝႃႈၽႂ်ႁူႉၵေႃႈ ၸွႆႈထွမ်ႇမႃးၽွင်ႈၶႃႈၼႃႈ။ ၵွပ်ႈပိူဝ်ႈၼႂ်းလိၵ်ႈၼႆႉ မၼ်းတႅမ်ႈမႃးၸိူင်ႉၼႆၼႆၶႃႈၼေႃႈ။ 33 ပမ်ႉၼမ်ႉမၼ်း ဢၼ်ပၼ်ႇဢဝ်သႂ်ႇ ပႅတ်ႇပေႇထီႇ ၼိုင်ႈငွၵ်း ၼိုင်ႈငွၵ်း 100,000 ပျႃး။ 34 လၢၼ်ႉၼမ်ႉမၼ်း တူင်ႇပုင်းၶၢႆ 150,000 ပျႃး။ 35 ၵၢၼ်ၶုတ်းမၢၵ်ႇႁိၼ် ၼိုင်ႈထၢင် 100,000 ပျႃး။ ဢၼ်ၼႆႉ ၶႃႈဢမ်ႇႁူႉၶႃႈၼေႃႈ၊ ၶွၼ်ႇ ၸၵႃႉၶွၼ်ႇၼေႃႈၶႃႈၼႃႈ။ သင်ဝႃႈ ပီႈၼွင်ႉၶဝ် ႁူႉတီႈပွင်ႇမၼ်းၵေႃႈ ပၼ်တၢင်းႁၼ်ထိုင်မႃးလႆႈၶႃႈၼႃႈ။ ပၼ်တၢင်းႁၼ်ထိုင်မႃးလႆႈၶႃႈ။ ယဝ်ႉၵေႃႈ ၶွၼ်ႇ ၸၵႃႉၶွၼ်ႇၼႆႉ ၶႃႈႁဝ်းတေဢဝ်ႁႂ်ႈမၼ်းထိုင်ၵႃႈႁိုဝ်ၶႃႈၼႆ မၼ်းမီးၼမ်ႁႅင်းၼႃႇၶႃႈဢေႃႈ။ မၼ်းမီးၼမ်ႁႅင်းၼႃႇ ၶႃႈႁဝ်းတေဢဝ်ဢၼ်ပွတ်းပွတ်းဝႆႉၵွၼ်ႇၶႃႈၼေႃႈ။ ဝၼ်းတၢင်းၼႃႈ တေမႃးတေႃႇပၼ်ထႅင်ႈတွၼ်ႈသွင် တီႈဢၼ်ၶႃႈႁဝ်းတေဢၢၼ်ႇပၼ်ထိုင် 59 ၼႂ်းဝၼ်းမိူဝ်ႈၼႆႉ ပဵၼ်သင်လၢႆလၢႆၼႆ ပီႈၼွင်ႉၶဝ်ထွမ်ႇတူၺ်းလီလီၶႃႈၼေႃႈ။ ဢၼ်ၼႆႉၶႃႈ ဢၼ်ၼႆႉၵေႃႈ 36 ၵၢၼ်ၶုတ်းသၢႆးလွႆ သၢႆးၼမ်ႉ ထၢင်လူင် ၼိုင်ႈထၢင် 150,000 ပျႃး။ ယွၼ်းၼွမ်းၶႃႈ ယွၼ်းၼွမ်း 1,500,000 ပျႃး 15 သႅၼ်ၼၼ်ႉၶႃႈၼေႃႈ ႁဝ်းဝႃႈတႄႉ။ ဢၼ်ၼႆႉၵေႃႈ 15 သႅၼ်ၼၼ်ႉၶႃႈၼႃႇ။ 37 ၵၢၼ်ၶုတ်းသၢႆးလွႆ သၢႆးၼမ်ႉ ထၢင်ႁၢတ်ႇ ၼိုင်ႈထၢင် 1,000,000။ 39 ၵၢၼ်ပေႃႉမၢၵ်ႇဢုတ်ႇသၢႆး ၼိုင်ႈႁူင်း 500,000 ပျႃး။ 500,000 ပျႃး။ 40 ၵၢၼ်ပေႃႉဢိတ်ႇ ၵၢၼ်ပေႃႉမၢၵ်ႇဢုတ်ႇလႅင် ၼိုင်ႈႁူင်း 1,000,000 ပျႃး။ 41 ႁူင်းၶၢႆမႆႉသႅၼ်းယႂ်ႇ ၼိုင်ႈႁူင်း 500,000 ပျႃး။ ယွၼ်းၼွမ်းၶႃႈၼေႃႈ ဢၼ်ၼႆႉ ဢမ်ႇၸႂ်ႈၶႃႈၼႆႉ ၶႃႈလၢတ်ႈၽိတ်းၵႂႃႇၼႆႉ။ 5,000,000 ၼႆၶႃႈၼေႃႈ 5,000,000။ တူဝ်လိၵ်ႈၶဝ်ၼႆႉၵေႃႈ မၼ်းပဵၼ်တူဝ်လိၵ်ႈၵူၼ်းလႅတ်း ၵမ်ႈပႃႈၼမ်လႄႈ ၼၢၼ်းတူၺ်းဢွၵ်ႇဢေႃႈၼႆၶႃႈၼေႃႈ။ ယွၼ်းၼွမ်းယႂ်ႇၼမ်ၼမ်ၶႃႈ။ ၶႃႈႁဝ်းသမ်ႉပဵၼ်ၵူၼ်းပေႃးမီးပၢႆးပိင်ႇၺႃႇၼႆလႄႈ တေလႆႈဢဝ်ၵတ်းၵတ်းယဵၼ်ယဵၼ်ဢေႃႈၶႃႈၼေႃႈ။ 5,000,000။ 42 ႁူင်းၶၢႆမႆႉသႅၼ်းလဵၵ်ႉ ၼိုင်ႈႁူင်း 3,000,000။ 43 ႁူင်းၶၢႆလဵၵ်း ၼိုင်ႈႁူင်း 2,000,000။ 44 ႁူင်းသေႃႇဝလိင်ႇ သေႃႇလဵၵ်း ၵတီႈ ၼိုင်ႈႁူင်း 1,000,000။ 45 တီႈလၢင်ႉၵႃး ၼိုင်ႈႁူင်း 500,000 ပျႃး။ 46 သႅင်ႇၶၢႆၶမ်းယႂ်ႇ 150,000 ပျႃး။ 47 သႅင်ႇၶၢႆၶမ်းႁၢတ်ႇ ၼိုင်ႈသႅင်ႇ 3,000,000။ 48 သႅင်ႇၶၢႆၶမ်းလဵၵ်ႉ ၼိုင်ႈသႅင်ႇ 2,000,000။ 49 သႅင်ႇၽူင်းဢၼ်ယႂ်ႇ ၼိုင်ႈသႅင်ႇ 3,000,000။ 50 သႅင်ႇၽူင်းဢၼ်ႁၢတ်ႇ ၼိုင်ႈသႅင်ႇ 2,000,000။ 51 သႅင်ႇၽူင်းဢၼ်လဵၵ်ႉ ၼိုင်ႈသႅင်ႇ 1,000,000။ 52 သႅင်ႇၶဝ်ႈၽၵ်းဢၼ်ယႂ်ႇ ၼိုင်ႈသႅင်ႇ 1,000,000။ 53 သႅင်ႇၶဝ်ႈၽၵ်းဢၼ်ႁၢတ်ႇ ၼိုင်ႈသႅင်ႇ 70,000 ပျႃး။ 54 သႅင်ႇၶဝ်ႈၽၵ်းဢၼ်လဵၵ်ႉ ၼိုင်ႈသႅင်ႇ 50,000 ပျႃး။ 55 သႅင်ႇၸတူဝ်း ၵုၼ်ႇၸုင်ႇ သႅၼ်းယႂ်ႇ ၼိုင်ႈသႅင်ႇ 2,000,000 2,000,000။ 56 သႅင်ႇၸတူဝ်း ၵုၼ်ႇၸုင်ႇ 151,500,000 57 သႅင်ႇၸတူဝ်း ဢၼ်ၵုၼ်ႇၸုင်ႇ ဢၼ်လဵၵ်ႉ ၼိုင်ႈသႅင်ႇ 10 သႅၼ် 58 သႅင်ႇၶၢႆယႃႈသႅၼ်းယႂ်ႇ 160,000 60,059 သႅင်ႇၶၢႆယႃႈ ဢၼ်ၼႃႇ သႅၼ်းႁၢတ်ႇ 130,000။ ဢၼ်ၼႆႉၵေႃႈ ဢဝ်ၵႃႈၼႆႉၵွၼ်ႇၶႃႈၼေႃႈ။ ဝၼ်းတၢင်းၼႃႈမႃး တေမႃးလၢတ်ႈတေႃႇပၼ်ထႅင်ႈၼႆၶႃႈၼႃႈ။ ဢၼ်ၼႆႉပဵၼ်ၶွၼ်ႇ ၸၵႃႉၶွၼ်ႇၶႃႈ ၼႂ်းဝၼ်းၼႆႉ။ ၵမ်းၼႆႉ ၶွၼ်ႇဢၼ်ပီႈၼွင်ႉၵူၼ်းမိူင်းၶဝ် လူဝ်ႇလႆႈသႂ်ႇၼၼ်ႉၼႆႉ ၼႂ်းၼႃႈတီႈ ၼႂ်းၼႃႈႁိူၼ်းၶဝ်ၼၼ်ႉ လႆႈလွတ်ႈလွတ်ႈလႅဝ်းလႅဝ်းယဝ်ႉၶႃႈၼႄႈ။ ၵူၺ်းၵႃႈ ဢၼ်ႁဝ်းၶႃႈႁဵတ်းသိုၵ်း ႁေပႂ်ႉတိုၵ်းၶိုၼ်း တႆးတေႃႇတႆးႁႃႉ ဢမ်ႇၼၼ် ႁဝ်းတေတိုၵ်းပၼ်ၽႂ် ႁဝ်းတေယွမ်းယူႇပႃႈတႂ်ႈၽႂ်သေ ႁဝ်းတေႁဵတ်းၸိူင်ႉႁိုဝ် ႁႂ်ႈပေႃးပဵၼ်ၸွမ်းငဝ်းလၢႆး။ ၵမ်းၼႆႉ ႁဝ်းၵဵပ်းၶွၼ်ႇယဝ်ႉ ႁဝ်းႁဵတ်းသိုၵ်းယဝ်ႉ ယွၼ်းၶွၼ်ႇ ၵဵပ်းၶွၼ်ႇၵူၼ်းမိူင်းယဝ်ႉ ႁဝ်းတေႁဵတ်းသင်ပၼ်ၶိုၼ်းၵူၼ်းမိူင်း၊ ႁဝ်းသမ်ႉတေဢဝ်လွင်ႈလႂ် တွပ်ႇတႅၼ်းပၼ်ၵူၼ်းမိူင်း။ ဢၼ်ၼႆႉ ၶိုၼ်းတွပ်ႇပၼ်ၵူၼ်းမိူင်းၽွင်ႈၶႃႈ။ ၵွပ်ႈပိူဝ်ႈဝႃႈ ၵၢၼ်ၸိူဝ်းၼႆႉၼၼ်ႉ ၵၢၼ်သိုၵ်းၵၢၼ်တိုၵ်းၼၼ်ႉတႄႉ မၼ်းပဵၼ်ပုၼ်ႈတႃႇသိုၵ်းဢႃႈ။ ၵူၺ်းၵႃႈ လွင်ႈၵဵပ်းၶွၼ်ႇယွၼ်းငိုၼ်းၵူၼ်းမိူင်းၼႆႉ ၵူၼ်းမိူင်းလႆႈသႂ်ႇလႆႈသၢင်ႈပၼ်ၵူႈပီ၊ ၵူၺ်းၵႃႈ ႁဵတ်းသင်လီတေႃႇၵူၼ်းမိူင်းလႃႇ၊ ႁဵတ်းသင်ပၼ်တႃႇႁႂ်ႈၵူၼ်းမိူင်းလွတ်ႈလႅဝ်းလႃႇ၊ ႁဵတ်းႁႂ်ႈၵူၼ်းမိူင်းလႆႈႁႃၵိၼ်လဵင်ႉတွင်ႉ ငၢႆႈငၢႆႈလူမ်လူမ်ယဝ်ႉၶႃႈၼႄႈ။ ဢၼ်ၼႆႉၶႃႈၼႃႈ ပေႃးၶႃႈၶိုၼ်းမႃးထတ်းတူၺ်း ၵွပ်ႈပိူဝ်ႈၵၢၼ်ၸိူဝ်းၼႆႉၼၼ်ႉၼႆႉ ပဵၼ်ၸိူင်ႉႁိုဝ်ၶႃႈ။ ပေႃးႁဝ်းၶႃႈမႃးလၢတ်ႈသမ်ႉဝႃႈ ႁဝ်းၶႃႈပဵၼ်ၵူၼ်းၸပ်းၽၢၵ်ႇ၊ ၸႃႉဢၼ်ဢမ်ႇၸပ်းၽၢၵ်ႇၼၼ်ႉ လၢတ်ႈပၼ်လွင်ႈသိုဝ်ႈသိုဝ်ႈဢိတ်းၶႃႈလူး။ ၵမ်ႈပႃႈၼမ် ၵူၼ်းလူင်ၽူႈဢွၼ်ႁူဝ် ၼႂ်းမုၵ်ႉၸုမ်းၼၼ်ႉ ၵဝ်ၶႃႈဢမ်ႇယၢမ်ႈလႆႈယိၼ်း လွင်ႈၵႂၢမ်းလၢတ်ႈၶဝ် တေႃႇပၼ်ၵူၼ်းမိူင်းႁေပွင်ႇ။ ၼႄဝႃႈ ၵူၼ်းမိူင်းၼၼ်ႉ ပဵၼ်ၵူၼ်းၸၼ်ႉတႅမ်ႇ၊ ၸႃႉၶဝ်ၼၼ်ႉ ပဵၼ်ၵူၼ်းၸၼ်ႉသုင်ႁေ တေဢမ်ႇလၢတ်ႈတေႃႇလႆႈ ဢၼ်ဝႃႈၼၼ်ႉ။ ၵဝ်ၶႃႈပေႉငိၼ်းဢၢႆတူဝ်သီႇတိၼ် ဢၼ်ပႂ်ႉၵိၼ်ၶဝ်ႈႁူဝ်ၶမ်ႈႁူဝ်ၼႂ်ၼၼ်ႉၶႃႈၼႃႈ။ ဢၼ်ၼၼ်ႉ ၶဝ်ယင်းမီးတၢင်းႁူႉ တၢင်းသိုဝ်ႈသတ်း၊ တၢင်းသိုဝ်ႈသတ်း ဢၼ်ဝႃႈၼၼ်ႉ မိူၼ်ၸိူင်ႉႁိုဝ်ဢႃႈ၊ သိုဝ်ႈယူဝ်းတေႃႇၸဝ်ႈၶွင်မၼ်း၊ သိုဝ်ႈယူဝ်းတေႃႇၸဝ်ႈၶွင်မၼ်း ၸိူင်ႉႁိုဝ်ၶႃႈလႃႇ။ ၵေႃႉဢွႆႇၶဝ်ႈမၼ်းၼၼ်ႉၼႃႇ မၼ်းတိုၼ်းၶူပ်းၶိုၼ်းၼႆ ၸွင်ႇပွင်ႇၸႂ်ၶႃႈႁိုဝ်။ ၵၢၼ်တီႈသူၸဝ်ႈၵဵပ်းၶွၼ်ႇယွၼ်းငိုၼ်းယူႇၵူႈဝၼ်းဝၼ်းၼႆႉ ဢဝ်ၵႂႃႇႁဵတ်းသင်ၶႃႈ ငိုၼ်းၸိူဝ်းၼႆႉ။ သင်ဝႃႈသႂ်ႇလႆႈၼႆ တေဢဝ်ငိုၼ်းၸိူဝ်းၼႆႉ ၵႂႃႇႁဵတ်းသင်ၶႃႈ။ တေၵႂႃႇပူၵ်းပွင်ပၼ်ၼႂ်းတပ်ႉသိုၵ်း ႁႂ်ႈမၼ်းၶိုၼ်ႈယႂ်ႇႁိူဝ်ႈႁိူင်းလႄႈ ႁႂ်ႈၵူၼ်းမိူင်းႁဝ်းၶႃႈၼၼ်ႉ ၵတ်းယဵၼ်ၼႆ။ ဢမ်ႇၼၼ် ၵဵပ်းၶွၼ်ႇယွၼ်းငိုၼ်းယဝ်ႉ လႆႈငိုၼ်းဢၼ်ၼႆႉမႃးယဝ်ႉ တေဢဝ်ၵႂႃႇႁႃမေးၼွႆႉမေးၼၢင်းၼႆ။ ဢၼ်ၼႆႉၶဝ် မိူဝ်ႈဢၼ်ၵႃႈပူၼ်ႉမႃး မၼ်းပဵၼ်တွၼ်ႈသွၼ်၊ ၵူၺ်းၵႃႈ လွင်ႈတွၼ်ႈသွၼ်ၼၼ်ႉၼႆႉ မိူဝ်ႈႁဝ်းပႆႇႁဵတ်းလႄႈ ၵႄႈၶႆလႆႈၼၼ်ႉၼႆႉ လူဝ်ႇလႆႈႁပ်ႉလွင်ႈတၢင်းဢၼ်ၵူၼ်းမိူင်းသႄႉၼႄးလႄႈ လူဝ်ႇလႆႈမီးလွင်ႈငူၼ်ႉမႄးၶိုၼ်းဢေႃႈ။ ဢမ်ႇၸႂ်ႈဝႃႈ ၵၢၼ်ၸိူဝ်းၼႆႉၼၼ်ႉ ၵဝ်ၶႃႈလၢတ်ႈၵႂႃႇယဝ်ႉ၊ ၵဝ်ၶႃႈၵျႃႉ ၵဝ်ၶႃႈၶႅၼ်ႇ၊ သႃႇဢွၵ်ႇတိုၼ်ႈမၢင်ၶမ်ႈၽွင်ႈ ဢမ်ႇႁူႉတီႈပွင်ႇ လွင်ႈၵၢၼ်ဝၢၼ်ႈၵၢၼ်မိူင်း၊ လၢတ်ႈဝႃႈ ၵူၼ်းဢွၼ်ႁူဝ်ထူဝ်းၼႃႈၼႆႉ မိူဝ်ႈႁဵတ်းလႄႈ ၵူၼ်းႁဝ်းၶႃႈၼႆႉ တေတိုၵ်းသူၼ်းၸိူင်ႉႁိုဝ်၊ တေပၼ်တၢင်းႁၼ်ထိုင်ၸိူင်ႉႁိုဝ်၊ တေၼင်ႈယူႇၼႂ်းတမ်ႇၼႅင်ႇဢီႈသင်၊ တေၼင်ႈယူႇ ပဵၼ်ၽူႈဢွၼ်ႁူဝ်ႁႃႉ ဢမ်ႇၸႂ်ႈၽူႈဢွၼ်ႁူဝ်၊ လူဝ်ႇႁႂ်ႈၵူၼ်းတင်းၼမ်ပွင်ႇၸႂ်လႄႈ တေၶတ်းၸႂ်ႁႂ်ႈမၼ်းလီၵႂႃႇၸွမ်းၵၼ်ၼၼ်ႉၵူၺ်း။ သႃႇဢွၵ်ႇတိုၼ်ႈၼၼ်ႉ ဢွၵ်ႇၵႂႃႇၵႆၵႆၶႃႈၼႃႈ၊ ယႃႇပေၶဝ်ႈမႃး။ ၵွပ်ႈပိူဝ်ႈၼၼ်လႄႈ ဢွၵ်းဢေႃပိူၼ်ႈဝႆႉၼိူဝ်ႁူဝ်၊ ၵူၺ်းၵႃႈ သူသမ်ႉယၢႆႉဢွၵ်းဢေႃသူၵႂႃႇဝႆႉတီႈ သူၼ်ႇတိၼ်ၼၼ်ႉ မၼ်းထုၵ်ႇလီႁႃၵိၼ်ၼိူဝ်ၸိူဝ်ႉၸၢတ်ႈဝၢၼ်ႈမိူင်းၶႃႈၼႃႈ။ မၼ်းလူဝ်ႇလႆႈၵႂႃႇႁႃၵိၼ်ၼိူဝ်ၸိူဝ်ႉၸၢတ်ႈဝၢၼ်ႈမိူင်းၶႃႈ။ ၼႂ်းဝၼ်းမိူဝ်ႈၼႆႉ ပေႃးပဵၼ်မႃးၶၢဝ်းတၢင်းၸိူင်ႉၼၼ်ၸိူင်ႉၼႆယဝ်ႉ ၵမ်းၼႆႉ လွင်ႈၵဵပ်းၶွၼ်ႇယွၼ်းငိုၼ်းၼႆႉ မီးၵူႈပီ။ 1 ပီၼႆႉ ဢမ်ႇၸႂ်ႈဢေႇဢေႇၶႃႈၼႃႈ။ ၵူၼ်းႁိူၼ်းလင်လဵၵ်ႉလဵၵ်ႉၼၼ်ႉၼႆႉ ၼႃႈႁိူၼ်းလဵၵ်ႉလဵၵ်ႉၼၼ်ႉ တိူၵ်ႈႁႆႈလွၵ်းၼႃးဢမ်ႇမီး သမ်ႉႁႃၵိၼ်ၸၢင်ႈ ပဵၼ်ဝၼ်းပဵၼ်ဝၼ်းၵႂႃႇၵူၺ်း။ ၵၢၼ်မၢင်ဝၼ်းၵေႃႈမီး မၢင်ဝၼ်းၵေႃႈဢမ်ႇမီးၼၼ်ႉ သမ်ႉဝူၼ်ႉဝႃႈ ၶဝ်ၸိူဝ်းၼၼ်ႉ ဢမ်ႇတုၵ်ႉၶႁႃႉ၊ ၶဝ်ၸိူဝ်းၼၼ်ႉ ဢမ်ႇလႆႈယၢပ်ႇၽိုတ်ႇႁႃႉ၊ ၶဝ်ၸိူဝ်းၼၼ်ႉ ဢမ်ႇလႆႈတူၵ်းၵိၼ်းႁႃႉ၊ ၶဝ်ၸိူဝ်းၼၼ်ႉ ဢမ်ႇလႆႈယၢပ်ႇလႄႈ မႆႈၸႂ်ႁႃႉၼႆ။ ၵူၼ်းယွၼ်းမၼ်းတႄႉ တေဢမ်ႇမႆႈၸႂ်ၶႃႈ။ ၵူၺ်းၵႃႈ ၵူၼ်းသႂ်ႇမၼ်းၼႆႉၶႃႈဢေႃႈ လႆႈမႆႈၸႂ်။ မိူဝ်ႈၵေႃႉဢၼ်ယွၼ်းမၼ်းၼၼ်ႉတႄႉ မၼ်းၵမ်ၵွင်ႈသေယွၼ်းၶႃႈလူး။ ၵေႃႉဢၼ်တေသႂ်ႇပၼ်ၼၼ်ႉသမ်ႉ လူဝ်ႇလႆႈၵမ်သဵမ်ၵမ်ၽႃႉတီႈမိတ်ႈ ႁႄႉတေလႆႈသႂ်ႇပၼ်ၶႃႈၼႆ။ ၵူၼ်းၵမ်ၵွင်ႈႁႃၵိၼ်လႄႈ ၵူၼ်းပႅၵ်ႇသဵမ်ႁႃၵိၼ်ၼႆႉ ဢၼ်လႂ်တေငၢႆႈ ဢၼ်လႂ်ဝႃႈၼၼ်။ ၶႃႈႁဝ်းဝူၼ်ႉဝႃႈ ၵူၼ်းလူင်ဢၼ်ယၢမ်ႈႁဵတ်းၵၢၼ်ၼၵ်းၵၢၼ်ၼႃ မိူၼ်ၵူၼ်းမိူင်းၼၼ်ႉၼႆႉ မၼ်းတေဢမ်ႇပွင်ႇၸႂ်တီႈၼႆႈၶႃႈ။ ၵမ်းၼႆႉ ဢၼ်ႁဝ်းၶႃႈမႃးတူၺ်းလဵပ်ႈႁဵၼ်းမိူင်းပိူၼ်ႈၼႆႉ ၵူၼ်းလူင်ပိူၼ်ႈ လူင်ပွင်ၸိုင်ႈပိူၼ်ႈ ၸွႆႈထႅမ်ၵူၼ်းမိူင်းပိူၼ်ႈ ၵူဝ်ၵူၼ်းမိူင်းပိူၼ်ႈတုၵ်ႉၶ ၵူဝ်ၵူၼ်းမိူင်းပိူၼ်ႈယၢပ်ႇၽိုတ်ႇ။ ဢၼ်ပဵၼ်ႁႅင်းၵၢၼ်ယၢၼ်မိူင်း မိူၼ်ၸိူင်ႉၼင်ႇ ႁဝ်းမႃးယူႇမိူင်းထႆး ၵူၼ်းမိူင်းထႆးဢွၵ်ႇၵႂႃႇႁႃႁဵတ်းၵၢၼ်တၢင်ႇဝၢၼ်ႈတၢင်ႇမိူင်း လူင်ပွင်ၸိုင်ႈပိူၼ်ႈၸွႆႈထႅမ်ၵူႈလွင်ႈလွင်ႈဢႃႈ။ မိူင်းပိူၼ်ႈ ၵႂႃႇႁဵတ်းၵၢၼ်မိူင်းပိူၼ်ႈ ၺႃးပၢင်တိုၵ်း မိူၼ်ၸိူင်ႉၼင်ႇ ဢိသရေးဢႃႈ ပႃႇလႅတ်ႉတၢႆးဝႃႈ သင်သိင်ၸႃႉၵႂႃႇၸိူင်ႉၼႆ ပၢင်တိုၵ်းမီးမႃး မိူၼ်ၸိူင်ႉၼင်ႇ ၵူၼ်းလူင်ဢၼ်ပိူၼ်ႈယူႇဝႆႉၼွၵ်ႈမိူင်းပိူၼ်ႈ ဢၼ်ပိူၼ်ႈဝႃႈ သถานทูต သถานทูตၼၼ်ႉ သถานทูตၼႆႉ မၼ်းပဵၼ်တီႈၵူၼ်းလူင် တႃႇတေၵမ်ႉထႅမ်ႁႅင်းၵၢၼ်ယၢၼ်မိူင်းၶဝ်လႄႈ ပဵၼ်တူဝ်တႅၼ်းၶွင် လူင်ပွင်ၸိုင်ႈမိူင်းထႆးၼၼ်ႉ ၵႂႃႇပၵ်းဝႆႉ တႃႇတေတူၺ်းထႅမ် ၸွႆႈထႅမ်ၵူၼ်းမိူင်းပိူၼ်ႈၼၼ်ႉၼႆႉ ပိူၼ်ႈႁဵတ်းၸိူင်ႉၼႆ။ ၵူၺ်းၵႃႈ ပေႃးႁဝ်းမႃးတူၺ်းၶိုၼ်း ၼႂ်းမုၵ်ႉၸုမ်းၶူဝ်းၶဵဝ် SSPP ဢၼ်ပဵၼ်ၽၢႆႇၶၢဝ်ႇ SSPP Info ၵေႃႈလီ မိူၼ်ၸိူင်ႉၼင်ႇ ဢၢႆႈလွႆၶေႃၵေႃႈလီ ၼႂ်းဝၼ်းမိူဝ်ႈၼႆႉ တေလၢတ်ႈႁႂ်ႈဢဝ်တူဝ်ႁႂ်ႈမၼ်းလွတ်ႈၵႂႃႇဝၼ်းဝၼ်းၵူၺ်းၼႆႉ မၼ်းပဵၼ်လႆႈၶႃႈယဝ်ႉ။ လၢတ်ႈလွင်ႈတႄႉၽွင်ႈၶႃႈ။ ဢၼ်ၸဝ်ႈႁဝ်းၼႆႉ ၶႂ်ႈမႃးၼႃႇႁႃႉ၊ ၶႂ်ႈပႅတ်ႈႁိူၼ်းပႅတ်ႈယေး ၶႂ်ႈပႅတ်ႈပေႃႈပႅတ်ႈမႄႈမႃးၼႆႉ ဢမ်ႇၶႃႈ။ ၵွပ်ႈပိူဝ်ႈဝႃႈ တၢင်းတုၵ်ႉၶမၼ်း မိပ်ႇငႅၼ်းၼႆႉ ႁဝ်းၶႃႈၸင်ႇမႃးၶႃႈ။ ဢမ်ႇၸႂ်ႈဝႃႈ ၵျေႃႇႁေမႃးၶႃႈ။ ပေႃးသူၸဝ်ႈဢမ်ႇပွင်ႇၸႂ်လွင်ႈတီႈၼႆႉၼႆ ဝၢင်းၵွင်ႈဝႆႉႁေ ၶိုၼ်းမိူဝ်းယူႇႁိူၼ်းၶႃႈ။ ဝႅၵ်ႇသဵမ်ႈႁေ ႁဵတ်းတူၺ်းၶႃႈ။ လွၵ်းလၢႆးႁႃၵိၼ် 1 ပီ 50 သႅၼ်၊ 1 ပီ 30 သႅၼ်။ ယႃႇဝႃႈ 30 သႅၼ်လႃႈ၊ ၵူၼ်းၼႃႈႁိူၼ်းဢွၼ်ႇတၼ်ႇတႃႇၼႆႉ 15 သႅၼ် တမ်ႈပႆႇလႆႈၵႂႃႇၼေႃႈ၊ 1 ပီၼၼ်ႉ။ ၵူၺ်းၵႃႈ သူမႃးယွၼ်းၼၼ်ႉတႄႉ ဢမ်ႇမီးၵေႃႈ ၵႃႈလႆႈႁႃ၊ ဢမ်ႇမႃးၵေႃႈ ၵႃႈလႆႈလႅၼ်ႈၶႃႈ။ ၵွပ်ႈပိူဝ်ႈဝႃႈ တၢင်းၵႅၵ်ႉတၢင်းပႅတ်ႈလၢႆ သူဢမ်ႇတွၼ်ႉမိုၼ်းတႃႁၼ်ၵူၼ်းမိူင်းသေပွၵ်ႈ။ လွင်ႈၵႂႃႇႁဵတ်းတႃႈႁဵတ်းတၢင်းၼႆႉ ၶၢၼ်းဢဝ်ၵူၼ်းဝၢၼ်ႈၵူၼ်းမိူင်းၵႂႃႇႁဵတ်းႁေ သမ်ႉၶိုၼ်းမႃးၵဵပ်းၶွၼ်ႇယွၼ်းငိုၼ်းၵိၼ်ၵႃႈႁူဝ်ၵူၼ်းမိူင်းႁေ ဢၼ်ၼႆႉ သူၵတ်ႉၶႅၼ်ႇမွၵ်ႈၼၼ်ႉႁႃႉ။ သူၵႂႃႇတူၺ်းလႄႈ မိူင်းပိူၼ်ႈ၊ လဵပ်ႈႁဵၼ်းပႃးမိူင်းပိူၼ်ႈၽွင်ႈလႄႈ။ မိူင်းပိူၼ်ႈၼႆႉ တႃႇတေ ယိၵ်ႈၸၢၵ်ႈလႄႈ ပေႉၵိၼ်ၵူၼ်းမိူင်းပိူၼ်ႈၼႆႉ မၼ်းမီး လိူဝ်သေၸုမ်းသူၼၼ်ႉ။ မိူၼ်ၸိူင်ႉၼင်ႇ ၼႂ်းၼႃႈတီႈဝႃႉၵုမ်းၵမ်လႄႈ SSPP ၵုမ်းၵမ် မၢၼ်ႈၵုမ်းၵမ်ၼၼ်ႉ ၽီတူဝ်လဵဝ်ၵၼ်ၼႃႇ သၢမ်တူဝ်ၼႆႉ မိူၵ်ႈ တိူၵ်ႈ ၵႅၵ်ႉ လၢတ်ႈလႆႈၸိူင်ႉၼႆၵေႃႈ တႃႇတေၶဝ်ႁဵတ်းလီၼၼ်ႉ ၶႃႈဢမ်ႇပႆႇႁၼ်ၼႆပေႃႈ၊ ၶႃႈဢမ်ႇပႆႇတူၺ်းႁၼ်ၼႃႇ။ ၵွပ်ႈပိူဝ်ႈၼၼ်လႄႈ ၶႃႈႁဝ်းဢွၵ်ႇမႃးလၢတ်ႈၼႆႉ ဢမ်ႇၸႂ်ႈဝႃႈ ၶႃႈႁဝ်းၸင်းၼႆလၢတ်ႈ။ ၵွပ်ႈပိူဝ်ႈဝႃႈ ၵၢၼ်တီႈၶႃႈႁဝ်းၸင်းႁေလၢတ်ႈၼႆႉ ၼႃႇ ဢၼ်ၶႃႈႁဝ်းၸင်းၼႆႉ ၶႃႈႁဝ်းၸင်းလွင်ႈမိူၵ်ႈၶႃႈ၊ ၶႃႈႁဝ်းဢမ်ႇလႆႈၸင်းသိူဝ်ႈၶူဝ်း။ ဢၼ်ငိူဝ်ႈလႄႈ ဢိူၼ်ဢိူဝ်ႈၼၼ်ႉၶႃႈဢေႃႈ၊ ပေႉၵိၼ်ပိူၼ်ႈၼၼ်ႉၶႃႈဢေႃႈ၊ ၶႃႈႁဝ်းၸင်း။ ၼႂ်းမုၵ်ႉၸုမ်းပႃႇတီႇမႂ်ႇသုင်ၸိုင်ႈတႆး ဢၼ်လၢတ်ႈမႃးတီႈၶႃႈႁဝ်းၸိူဝ်းၼၼ်ႉၼႆႉ သူဝူၼ်ႉဝႃႈမၼ်းထုၵ်ႇႁႃႉၽိတ်း။ ၵွပ်ႈပိူဝ်ႈဝႃႈ ႁူႉယူႇဝႃႈ ၽူႈဢွၼ်ႁူဝ်မၼ်းၼၼ်ႉငိူဝ်ႈ၊ ၵူၺ်းၵႃႈ ဢမ်ႇၸၢင်ႈႁဵတ်းႁိုဝ်၊ ဢမ်ႇမီးဢႃႇၼႃႇ၊ ဢမ်ႇမီးလုၵ်ႈၼွင်ႉတပႄး ဢၼ်လႅတ်းသႅဝ်း ဢၼ်ဢမ်ႇလႆႈလွင်ႈလႆႈတႃၼၼ်ႉႁေ ပႂ်ႉဢဝ်ႁူမ်ႇလူမ်ႈပၼ်မၼ်း ၵူဝ်မၼ်းတၢႆၼၼ်ႉၼႃႇ၊ ၵူဝ်မၼ်းတၢႆပႅတ်ႈၼမ်ႉငိူဝ်ႈမၼ်းၼႆၶႃႈဝႃႈ ပိူၼ်ႈဝႃႈၸိူင်ႉၼၼ်။ သၢၼ်ဝႅၵ်ႇၵွင်ႈႁေ ပႂ်ႉဢဝ်ႁူမ်ႇလူမ်ႈမၼ်းၼၼ်ႉ သႅၼ်းငိူဝ်ႈသေမၼ်းဢဝ်ၶႃႈဝႃႈၼႆၼႃႇ။ သင်ဝႃႈၵူၼ်းလႅတ်းၸႃႉ ဢၼ်ႁတ်းႁၢၼ်ၼႆ လၢတ်ႈၼႄလွင်ႈထုၵ်ႇမႅၼ်ႈၼၼ်ႉ ၶိုၼ်ႈပဵၼ်ၶုၼ်ပေႃးၼႆၸိုင် မိူင်းတႆးပွတ်းႁွင်ႇၶႃႈ တိုၼ်းတေဢမ်ႇလႆႈႁၢမ်းၼႃႇ၊ မိူင်းတႆးပွတ်းႁွင်ႇၶႃႈ တိုၼ်းတေဢမ်ႇလႆႈႁၢမ်း။ ဢေႃႈၶႃႈ ဢၼ်ၼႆႉၵေႃႈ တေမႃးဢဝ်ၶၢဝ်ႇယႃႈမႃႉဢိတ်းၼိုင်ႈၶႃႈၼေႃႈ။ ဢၼ်ၼႆႉၵေႃႈ ဢၢင်ႈဢိင်မႃးတီႈ မၢဝ်ႇတႆးသၼ်လွႆ တႅမ်ႈတၢင်ႇဝႆႉၼႃႇၶႃႈၼေႃႈ။ ၼႆႉပဵၼ် ပုင်ႇၽၢင်ႁၢင်ႈ ဝူၺ်ႇသႅဝ်ႇၵၢင် ထဝ်ႈၵႄႇ ပေႃႈလဵင်ႉၵႃႉယႃႈလူင် ၼႂ်းသိုၵ်းဝႃႉ UWSA ဝူၺ်ႇသႅဝ်ႇၵၢင်ၼႆႉ ဢမ်ႇဢွၵ်ႇၼႃႈဢွၵ်ႇတႃသေ ပိၵ်ႉၶႅပ်းႁၢင်ႈမၼ်းၵူၺ်း ပွၵ်ႈၶႅပ်းႁၢင်ႈမၼ်းၵူၺ်းၵေႃႈ ဢမ်ႇလႃႈလီႁၼ်ၵွၼ်ႇ။ ထႆးၶဝ်ၵႆႉလႆႈယိုဝ်းၵၼ်တင်း ၵူၼ်းတေႃႉယႃႈမဝ်းၵမ် ၸွမ်းလႅၼ်လိၼ်တႆးထႆးၵေႃႈ ၵႄႇယႃႈလူင် ပဵၼ်မၼ်း ထဝ်ႈၵႄႇယႃႈလူင် ႁိုဝ် ပေႃႈလဵင်ႉၵႃႉယႃႈလူင်ၵေႃႈ ပဵၼ်မၼ်းၼႆယဝ်ႉ။ ဢၼ်ၶႂ်ႈတိုၵ်းတႆးၵေႃႈ ပဵၼ်မၼ်းၼႆယဝ်ႉ။ မိူဝ်ႈပီ 2005 ၵေႃႈ ပဵၼ်မၼ်းၼႆယဝ်ႉ။ ဢွၼ်မၢၼ်ႈမႃးလေႃႇတိုၵ်းလွႆတႆးလႅင်း ပဵၼ်ၸိူင်ႉႁိုဝ်ၶႃႈ။ ၼႂ်းဝၼ်းမိူဝ်ႈၼႆႉ ဢၼ်တီႈၽၢႆႇသိုၵ်းထႆးၶဝ် လႆႈမီးပၼ်ႁႃၵၼ်တင်း လူင်ပွင်ၸိုင်ႈမိူင်းၵမ်ႇပေႃးတီးယႃး ႁိုဝ် မိူင်းၵမ်ႇပူးၶျႃးၼၼ်ႉၶႃႈၼေႃႈ။ ၵမ်းၼႆႉ ၼင်ႇႁိုဝ်ဝႃႈ တႁၢၼ်ထႆးပိူၼ်ႈထွႆဢွၵ်ႇမႃးမူတ်းယဝ်ႉၼႆ ၵမ်းၼႆႉ ၶဝ်ထၢင်ႇဝႃႈ ပွတ်းၼိူဝ်ၼႆႉ တေဢမ်ႇမီး သိုၵ်းထႆး ႁိုဝ် ၸဝ်ႈၼႃႈတီႈတမ်းရူတ်ႇၶဝ် ပိၵ်ႉႁႄႉႁၢမ်ႈဝႆႉလႄႈ ဢွၼ်ၵၼ်တေႃႉၶဝ်ႈၵူႈဝၼ်းၵူႈဝၼ်း တေဢဝ်ဝဵင်းႁႅင်ၶိုၼ်ႈမိူဝ်းထိုင်ၵႂႃႇတၢင်းၵဵင်းႁၢႆးၸိူဝ်းၼႆႉ တေႃႉၶဝ်ႈၵူႈဝၼ်းၵေႃႈ ၸဝ်ႈၼႃႈတီႈၽၢႆႇထႆးပိူၼ်ႈ သမ်ႉလႅတ်းႁေ တီႉလႆႈၵူႈဝၼ်း ၺွပ်းလႆႈၵူႈဝၼ်းၼႆ။ ဢၼ်ၼႆႉၵေႃႈ ၸႃႉဢၼ်ပဵၼ်ၸႂ်ၶူဝ်းၶဵဝ်ၼၼ်ႉၼႃႇ ၸႃႉဢၼ်ပဵၼ်ဝႃႉ ပဵၼ်ၸႂ်ဝႃႉ UWSA ၼၼ်ႉၼႃႇ လၢတ်ႈလွင်ႈသိုဝ်ႈၵေႃႈ သူယႃႇပေၽိတ်းၸႂ်လႃႈ။ ထၢင်ႇဝႃႈပိူၼ်ႈငိူဝ်ႈ ၼႂ်းဝၼ်းမိူဝ်ႈၼႆႉ သူၵႂႃႇ ထၢင်ႇဝႃႈပိူၼ်ႈၵႂႃႇသုၵ်ႉယုင်ႈယူႇ တၢင်းလႅၼ်လိၼ်ၵမ်ႇပေႃးတီးယႃးၼၼ်ႉၵူၺ်း ႁႅင်းသိုၵ်းပိူၼ်ႈမီးၵႃႈႁိုဝ် ယဝ်ႉႁႅင်းၽၢႆႇၵူတ်ႇထတ်းပိူၼ်ႈမီးၵႃႈႁိုဝ် ယဝ်ႉႁႅင်းၸဝ်ႈၼႃႈတီႈဢၼ်ႁၵ်ႉသႃ ထိင်းသိမ်းၼႂ်းမူႇဝၢၼ်ႈၸိူဝ်းၼၼ်ႉ မီးၵႃႈႁိုဝ် တွင်းသူႁူႉ။ ဝူၼ်ႉဝႃႈတၢင်းလႅတ်းသူၼၼ်ႉ ပႆႇပဵင်းမွႆပိူၼ်ႈႁူင်ႈသဵၼ်ႈၼိုင်ႈၼႆ။ ဢၼ်ၼႆႉယႃႇလိုမ်းၶႃႈၼႃႈ။ ယႃႇလိုမ်းၶႃႈ။ လွင်ႈၼႆႉ ပဵၼ်လွင်ႈယႂ်ႇပုၼ်ႈတႃႇမိူင်းႁဝ်းၶႃႈ၊ လွင်ႈယႂ်ႇပုၼ်ႈတႃႇၸိူဝ်ႉၸၢတ်ႈႁဝ်းၶႃႈ။ ဢၼ်ၼႆႉၶဝ် ၵူၺ်းၵႃႈ SSPP Info ၼၼ်ႉ တႅမ်ႈတၢင်ႇသင်ၵေႃႈယဝ်ႉ မိူဝ်ႈလဵဝ်ၼႆႉ တႅမ်ႈၵႂႃႇၽၢႆႇမၢၼ်ႈမူတ်းမူတ်း။ လွင်ႈၽဵဝ်ႈမူၺ်ႉယႃႈၵေႃႉၵမ် ပီၼႆႉၵေႃႈ ဢမ်ႇလႆႈႁၼ်တၢင်ႇလူမ်း ဝႃႈလႃႈၵေႃႈ သုမ်းၼမ်ၼႃႇလႄႈ ဢမ်ႇၸၢင်ႈဢဝ်သင်ၽဝ်ၼႄပိူၼ်ႈယဝ်ႉ၊ ဢမ်ႇၸၢင်ႈဢဝ်သင်မႃးလေႉလႃႇ လွၵ်းလၢႆးပႅတ်ႉလႅၼ်ယဝ်ႉႁိုဝ်ၼႆ။ ဢၼ်ၼႆႉၵေႃႈ ၽၢၵ်ႇႁႂ်ႈဝူၼ်ႉၶႃႈ။ ယိၼ်းၸူမ်းလႄႈ မႂ်ႇသုင်ၵူႈၵေႃႉၶႃႈ။